นู่น ฉันเห็นจระเข้นู่น ฮะ จระเข้บ้าเลย นู่น ตัวใหญ่มากเลยอะ ลอยมาทางนู่น ตัวทอง นู่น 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 ตัวเงินตัวทอง จระเข้น่ะ မႂ်ႇသုင် ၽူႈပၼ်ႁႅင်း ၼွင်ႉပီႈတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ တေမႃးၼွၼ်းရီႇသွတ်ႉၼႆၶႃႈၼေႃႈ။ ၸိုဝ်ႈရီႇသွတ်ႉဢၼ်ၼႆႉၵေႃႈ ၵွတ်ႇဢုၼ်ႇရီႇသွတ်ႉၼႆၶႃႈၼႃႇ၊ ယူႇတီႈၵၢၼ်ႇၸၼပူႇရီႇ ၵေႃႈတိတ်းၵပ်းမႄႈၼမ်ႉၶႂႄၼႆၶႃႈၼႃႇ။ ၵူႈၵေႃႉ ရီႇသွတ်ႉၵၼ်ၼႆႉၵေႃႈ ႁဝ်းမဝ်ဝႆႉ ႁွင်ႈၼိုင်ႈႁွင်ႈ တႃႇၵူၼ်းႁႃႈၵေႃႉၼႆၶႃႈၼႃႇ။ ႁွင်ႈၼႆႉၵေႃႈ တႄႉတႄႉၼွၼ်းလႆႈသီႇၵေႃႉ ၵေႃႈႁဝ်းမႃးႁႃႈၵေႃႉၼႆႉ ၶဝ်ၵေႃႈတေ ၽိူမ်ႉတီႈၼွၼ်းမႃးထႅင်ႈဢၼ်ၼိုင်ႈ သိူမ်တီႈၼွၼ်းႁႂ်ႈဢၼ်ၼိုင်ႈၼႆၶႃႈၼေႃႈ။ ၵၼ်ၼႆႉၵေႃႈ ဢမ်ႇပေႃးၵႃႈၼႆၶႃႈၼေႃႈ၊ တႃႇႁူဝ်ၵေႃႉၼႆႉၵေႃႈ 3,900 ၼႆၶႃႈ။ ပေႃးဝႃႈတူၵ်းၼိုင်ႈၵေႃႉၵေႃႈ ဢမ်ႇထိုင်ၽၼ်းၼႆၶႃႈၼေႃႈ။ ဢၼ်ၼႆႉႁဝ်းမႃးၶၢမ်ႈပႅတ်ႈဢိတ်းၼိုင်ႈၼႆၶႃႈၼႃႇ။ ၵူႈၵေႃႉ မႃးႁွတ်ႈၵၼ်ၼႆႉၵေႃႈ ပေႃးမီးထုမ်ႈပၢႆဢႃႈၶႃႈၼႃႇ။ ပေႃးမႃးႁွတ်ႈၵေႃႈ ႁဝ်းၵေႃႈဢမ်ႇလႆႈလဵၼ်ႈၵိၸၵမ်ႇဢီႈသင်ၶႃႈၼေႃႈ။ ၶဝ်ဝႃႈ ပေႃးဝႃႈႁဝ်းမႃးတဵမ်ၸဝ်ႉတႄႉ မၼ်းတေမီးၵိၸၵမ်ႇလွင်ႈၽႄ မွၵ်ႈ 4 မူင်း 5 မူင်းၼႆၶႃႈ။ ပေႃးဝႃႈၼမ်ႉႁႅင်းတႄႉ ၶဝ်ၵေႃႈတေဢမ်ႇလဵၼ်ႈၵၼ်ၼႆၶႃႈၼေႃႈ။ ပေႃးဝႃႈၼမ်ႉလူတ်းတႄႉၵေႃႈ မီးႁႂ်ႈလဵၼ်ႈၼမ်ႉၼႆၶႃႈၼေႃႈ။ ၼမ်ႉၵေႃႈတေႁႅင်းဢိတ်းၼိုင်ႈၼႆၶႃႈ။ ၵူႈၵေႃႉ လင်ၸၢၵ်ႇႁဝ်းမႃးထိုင်ယဝ်ႉၼႆ ၵမ်းၼႆႉႁဝ်းၵေႃႈတေသင်ႇမူၵထႃးၼိုင်ႈၶျုတ်ႉၼႆၶႃႈၼေႃႈ။ ၶဝ်ၵေႃႈတေမႃးသူင်ႇႁဝ်းၶႃႈ။ မႂ်ႇသုင်တဵမ်ၸဝ်ႉၶႃႈ ၵူႈၵေႃႉ။ ၼႆႉတေမႃး 6 မူင်းၶိုင်ႈၶႃႈၼေႃႈ။ ၼႆႉ ပၼ်ႇယႃႇၵၢတ်ႇပဵၼ် ယဵၼ်မႃးယဵၼ်ၼႃႇၼႆႉ။ မိူဝ်ႈၶမ်ႈဝႃးႁဝ်းမႃး ၶမ်ႈပႅတ်ႈၼေႃႈ ၼမ်ႉၶိုၼ်ႈမႃးႁႅင်း ဢၼ်ၼႆႉလႆႈၼမ်ႉလူတ်း ၵေႃႈမႃးပႅတ်ႈ ၵရူတ်ႇၼမ်ႉၵၼ် ၶဝ်လႆႈသႂ်ႇသိူဝ်ႈ ၵရူတ်ႇၼမ်ႉ လႆႈသႂ်ႇသိူဝ်ႈ သႂ်ႇၶျုတ်ႉၼွၼ်း လူင်းၶျုတ်ႉၼွၼ်းၼႆႉ ၶိုၼ်ႈၼႆႉ ၼၼ်ႉ ၼၼ်ႉၼႆႉ สุดเลยนะ แล้วเข้าไปอาบน้ำ ၸွၵ်းလူင်းၵႂႃႇယဝ်ႉ တၼ်းတူၺ်း ပေႃးဝႃႈဢမ်ႇမီးတီႈၶိုၼ်ႈၼႆၶႃႈၼေႃႈ ၼမ်ႉယွမ်းလူင်းၵႂႃႇႁႂ်ႈၵေႃႈ မၼ်းတေသုင်ဢိတ်းၼိုင်ႈ ၶိုၼ်ႈဢမ်ႇလႆႈၼႆၶႃႈ။ ၵူၼ်းၸမ်ၶိုၼ်ႈပေႃးဢမ်ႇလႆႈယဝ်ႉၵေႃႈ တူဝ်ၵေႃႈႁမ်ႉၼၵ်းႁႂ်ႈဢိင်ၶႃႈၼေႃႈ ၵေႃႈပေႃးႁမ်ႉပေႃးလႆႈ ဝၢႆးၵႂႃႇၶိုၼ်ႈတၢင်းႁိမ်းၽင်ႇၶႃႈၼႆႉ ဢမ်ႇလႆႈထၢႆႇၼႂ်းတႆးၵေႃႉၶဝ် ပေႃးၼမ်ႉတူၺ်းတႄႉ ၼမ်ႉၼိင်ႈၼိင်ႈႁႃႉၼႃႇ တႄႉပေႃးလူင်းတႄႉ ၼမ်ႉလႆၶႃႈၼေႃႈ ၵေႃႈ ၵေႃႈ ဢၢပ်ႇၼမ်ႉယဝ်ႉ တႄႇႁူဝ်ယဝ်ႉၼေႃႈ။ ၵမ်းလူဝ်ႇၵေႃႈၵိၼ်ၶဝ်ႈ ၵႃႈၼႆႉၶဝ်တေပၼ်မႃးဢႃႁၢၼ်ၸဝ်ႉၶႃႈၼႃႇ။ မၼ်းတေပဵၼ်ႁွင်ႈပႅပ်ႇ ဢႄႇၵေႃႈတိတ်းယူႇၼႂ်းၼမ်ႉၶႃႈၼႃႇ။ ၶဝ်တေမတ်ႉၸိူၵ်ႈဝႆႉတီႈႁိမ်းၾင်ႇၼၼ်ႉၼေႃႈ။ ၼမ်ႉၵေႃႈလိူမ်ႈႁႅင်းမႃး မိူဝ်ႈႁဝ်းၵရူတ်ႇၼမ်ႉတႄႉ ၼမ်ႉတႄႉ ၼိင်ႈၼိင်ႈ ဢမ်ႇပေႃးလႆၼေႃႈ။ တႄႉတေႃႈလဵဝ်တႄႉ ၼမ်ႉၵေႃႈၶိုၼ်ႈႁႅင်းၵေႃႈ လႆမႃးတိၵ်းတိၵ်း။ ၼၼ်ႉ မိူဝ်ႈၵႆႈ မိူဝ်ႈတဵမ်ၸဝ်ႉ ၵရူတ်ႇလူင်းၼႆႉ ဢၼ်ၸိူၵ်ႈၵႃႈၼႆႉ မၼ်းတမ်ႇပႆႇထူမ်ႈၸိူၵ်ႈၵႃႈၼႆႉၼႃႇ တေႃႈလဵဝ်ၼႆႉ ထူမ်ႈၸိူၵ်ႈၵႃႈၼႆႉ။ ၼမ်ႉလႅင်မႃးလႄႈ။ ပေႃးဝႃႈမိူဝ်ႈၵႆႈၼႃႇ ဢၼ်ႁဝ်းလူင်းၵႂႃႇၼႆႉ ပေႃးၼမ်ႉႁႅင်းမူတ်းလႄႈ လႆၵႂႃႇမူတ်းလႄႈ ၶၼၢတ်ႈမိူဝ်ႈၵႆႈၼမ်ႉတမ်ႈႁႅင်းတၢၼ်ႇၼၼ်ႉၼႃႇ လူင်းၵႂႃႇဝၢႆး မၼ်းၵေႃႈလႆမၼ်းၵေႃႈ ၽႂ်တီႈဢၼ်ၶႂ်ႈဢွၼ်ၵူၼ်းႁိူၼ်းမႃးလႄႇၼႆၵေႃႈ ၵႃႈၼႆႉၵေႃႈ တေပဵၼ်ထႅင်ႈတီႈၼိုင်ႈတီႈလီ မႃးလႄႇၼႃႇၼႆၶႃႈၼေႃႈ။ ပေႃးဝႃႈ ၵတ်းယဵၼ်ၸႂ်လီ ယဝ်ႉၵေႃႈ ယိၼ်းသဵင်ၼူၵ်ႉသဵင်ၵႃ သဵင်ၼမ်ႉၼႆၶႃႈ။ ဢမ်ႇလႆႈယိၼ်းသဵင်လူတ်ႉသဵင်ၵႃးၼႃႇ ဢမ်ႇလႆႈသုၵ်ႉသၵ်ႉၸႂ်ၵေႃႈ ပေႃးမႃးလိုဝ်ႈႁိုဝ်လိုဝ်ႈၸႂ်ၵၼ်ၼႆၵေႃႈ ပျေႃႇထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ဢမ်ႇလႆႈသုၵ်ႉသၵ်ႉဢီႈသင် ယဝ်ႉ ၸႂ်ၵတ်းၸႂ်ယဵၼ် ထွမ်ႇသဵင်ၼမ်ႉႁူဝ်ၸႂ်ႁဝ်း သမ်ႉပေႃးၵတ်းလူးၶႃႈ။ လင်ၸၢၵ်ႇႁဝ်းႁၢင်ႈႁႅၼ်းတူဝ်ယဝ်ႉၵေႃႈ သိမ်းၶူဝ်းသိမ်းလဵင်းႁဝ်းယဝ်ႉမူတ်းယဝ်ႉၼႆၵေႃႈ ႁဝ်းၵေႃႈလႆႈၶိုၼ်ႈမႃးၵိၼ်ဢႃႁၢၼ်ၼႆၶႃႈၼေႃႈ။ တေႃႈလဵဝ်ၵေႃႈ မီးမွၵ်ႈ 8 မူင်းယဝ်ႉၼႆၶႃႈၼေႃႈ။ ႁဝ်းၵေႃႈၶိုၼ်ႈမႃးတီႈတၢင်းၼိူဝ်ၼႆႉၵေႃႈ မႃးႁၼ်တီႈလူင်းဢႃႁၢၼ်ၶဝ်ၵေႃႈ ဢမ်ႇပႆႇတဵမ်ဝႆႉဢီႈသင်ၼႆၶႃႈၼေႃႈ၊ ဢမ်ႇပႆႇမီးၽႂ်ၶႃႈ။ ၵမ်းၼႆႉႁဝ်းၵေႃႈတေဢွၼ်တႆးၵေႃႉၶဝ်ၵႂႃႇလႄႇတူၺ်း ၸွမ်းၸိူဝ်းႁိမ်းရီႇသွတ်ႉၸိူဝ်းၼႆႉၵွၼ်ႇၼႆၶႃႈၼေႃႈ။ တႄႉပၢႆႉမၼ်းတႄႉၶိုၼ်ႈယဝ်ႉၼႆၶႃႈၼေႃႈ ဝႃႈပိုတ်ႇၼႆ တႄႉဝႃႈဢမ်ႇပႆႇႁၼ်ၽႂ်ၶႃႈ။ ၵမ်းၼႆႉၵေႃႈ ပေႃးဝႃႈၵၢင်ၼႂ်ၼႆၵေႃႈ တေၵတ်းယဵၼ်ယဵၼ်ဝႆႉၼႆၶႃႈၼေႃႈ ဢမ်ႇမႆႈၼႆၶႃႈ။ ၵမ်းၼႆႉၵေႃႈ မီးပႃးၵိၸၵမ်ႇၽၢႆးႁိူဝ်းၶႃႈၼေႃႈ။ ပေႃးဝႃႈၼမ်ႉလူတ်းတႄႉ ၽၢႆးလႆႈၶႃႈၼေႃႈ။ ပေႃးဝႃႈၼမ်ႉၶိုၼ်ႈတႄႉ ၼမ်ႉလႆႁႅင်းၼႆၵေႃႈ ၶဝ်ၵေႃႈတေဢမ်ႇပၼ်လဵၼ်ႈၼႆၶႃႈၼေႃႈ။ ၵမ်းၼႆႉၵေႃႈ တေႁဵတ်းဝႆႉတီႈထၢႆႇႁုပ်ႈ တီႈၼင်ႈလဵၼ်ႈ ပဵၼ်သုမ်းသုမ်းဝႆႉၼႆၶႃႈၼေႃႈ။ တူၺ်းတႄႉၵေႃႈ ဢမ်ႇပေႃးမီးၵူၼ်းမႃးႁိုဝ် ႁိုဝ်ဝႃႈ ၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၵေႃႈဢမ်ႇမီးၵူၼ်းမႃးပတ်ႉမႃးၽဵဝ်ႈ မၼ်းၵေႃႈတေမီးဝႆႉမႆႉဝႆႉတွၵ်ႇတူၵ်းမႃးၵေႃႈ ဢမ်ႇပေႃးတေမီးၵေႃႈၸိူင်ႉၼၼ်။ ပေႃးဝႃႈၼင်ႈၵၼ်ၼႆၵေႃႈ ၸူမ်းယူႇၼႂ်းၼမ်ႉၵေႃႈ ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ ၼမ်ႉၵေႃႈ လိူမ်ႈၶိုၼ်ႈမႃးႁႅင်းၶႃႈၼေႃႈ။ မၼ်းၵေႃႈတေလႆႁႅင်းဢိတ်းၼိုင်ႈၼႃႇၶႃႈ။ ဢၼ်ၼႆႉၵေႃႈ တေပဵၼ်တီႈၼင်ႈ ပေႃးတူၺ်းဝႃႈ တၢင်းၼႆႉ မၼ်းတေပဵၼ်မႄႈၼမ်ႉၼႆႉ ဝိဝ်းသူၺ်လီ။ ပေႃးပႆမႃးၶိုၼ်းၵေႃႈ ႁဝ်းမႃးၺႃးၶဝ်ယၢင်ႈၶၼူမ်ပၢင်ပႂ်ႉယဝ်ႉၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈၶႂ်ႈယၢင်ႈၵူၺ်းၵေႃႈလႆႈၼႆၶႃႈၼေႃႈ။ ၶဝ်ၵေႃႈႁပ်ႉပရိၵၢၼ်ယၢင်ႈပၼ်ယူႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈတေၵိၼ်ၶၼူမ်ပၢင်ပႂ်ႉၶဝ်ၵွၼ်ႇၼႆၶႃႈၼေႃႈ။ ၶဝ်တႄႉ ၶဝ်တေႁဵတ်းပဵၼ် ဢမ်ႇၸႂ်ႈပုပ်ႉၾေႉတၵ်ႉၵိၼ်ၼႆၶႃႈၼေႃႈ။ ၶဝ်တေႁဵတ်းပၼ် သမ်လပ်ႉၼိုင်ႈၵေႃႉၼိုင်ႈၵေႃႉ။ ဢႃႁၢၼ်ၵႃႈၼႆႉၵေႃႈ တေမီးၶဝ်ႈတူမ်ႈ ႁႄႉၵေႃႈမီးပႃး ဢႃႁၢၼ်မိူင်းၾရင်ႇၶႃႈၼေႃႈ။ ယဝ်ႉၵေႃႈ တေပၼ် ႁဵတ်းပၼ်ၼိုင်ႈၵေႃႉ ၼိုင်ႈဝၢၼ်ႇၼႆၶႃႈၼေႃႈ။ ပေႃးဝႃႈဢမ်ႇဢိမ်ႇ ၸွင်ႇဢဝ်ထႅင်ႈလႆႈၼႆၵေႃႈ ဢမ်ႇလႆႈယဝ်ႉၼႆၶႃႈၼေႃႈ။ လႆႈၵႃႈၼႆႉၵူၺ်းၼႆၶႃႈ။ ၵႃႈၼႆႉၵေႃႈ ၶဝ်တေမီးပရိၵၢၼ်ပႆသူင်ႇထိုင်တီႈႁွင်ႈႁဝ်းၼွၼ်းၼႆၶႃႈၼေႃႈ။ တႄႇဝႃႈ ႁဝ်းၵေႃႈလႆႈဢွၵ်ႇမႃးႁႂ်ႈၶဝ် ႁဝ်းၵေႃႈမႃးၼင်ႈၵိၼ်ၵႃႈၼႆႉၼႆၶႃႈ။ ဢၼ်ၼႆႉ ႁဝ်းလုၵ်ႉၸဝ်ႉႁႃႉ ႁိုဝ်ဝႃႈၶဝ်တိုၼ်ႇလႃႇၵေႃႈ ဢမ်ႇႁူႉၶႃႈၼေႃႈ။ ႁဝ်းၵေႃႈလႆႈမႃးၼင်ႈပႂ်ႉၶဝ် ႁိုဝ်ဝႃႈၶဝ်တဵမ်ၶွင်ၵၼ်ယူႇတၢင်းၼႂ်းၵေႃႈ ဢမ်ႇႁူႉၶႃႈၼႃႇ။ မိူဝ်ႈႁဝ်းဢွၵ်ႇမႃးၵေႃႈ ဢမ်ႇပႆႇမီးၽႂ်။ ႁဝ်းၵေႃႈတေဢွၼ်ၵၼ်ၵိၼ်ယဝ်ႉၵေႃႈ တေသိမ်းၶူဝ်းၶိုၼ်ႈမႃးယဝ်ႉၵေႃႈ တေၵႂႃႇလႄႇထႅင်ႈၼႆၶႃႈၼေႃႈ။ တေၵႂႃႇလႄႇတီႈလႂ်ၼၼ်ႉတႄႉၵေႃႈ ၽၢၵ်ႇတႆးၵေႃႉၶဝ်တိတ်းတၢမ်းဝႆႉၼႆၶႃႈၼေႃႈ။ တေဢွၼ်ၵႂႃႇလႄႇထႅင်ႈၼႆၶႃႈ။ ၸုပ်ႈ။